တိုဝ်ႉတၢင်းတႃႇလႆႈၵိူတ်ႇပဵၼ်ၵူၼ်းၼႆႉ ယၢပ်ႇၼႃႇ။ ၽိၵ်ႉၶုတင်းလၢႆ၊ သင်ဝႃႈ ၽႅၼ်ႇလိၼ်မႁႃႇပတၽီး ဢၼ်ယႂ်ႇလူင်ၼႆႉ မီးၼမ်ႉထူမ်ႈပဵၼ်ဢၼ်လဵဝ်ၵၼ်တင်းမူတ်း၊ ပုရုတ်ႉၵေႃႉၼိုင်ႈ ထိုမ်ႈဢႅၵ်ႇမႆႉဢၼ်မီးႁူးယူႇႁူးလဵဝ် လူင်းၵႂႃႇၼႂ်းၼမ်ႉၼၼ်ႉ လူမ်းတၢင်းဢွၵ်ႇ ၽတ်ႉႁႂ်ႈလႆၵႂႃႇတၢင်းတူၵ်း၊ လူမ်းတၢင်းတူၵ်း ၽတ်ႉႁႂ်ႈလႆၵႂႃႇတၢင်းဢွၵ်ႇ၊ လူမ်းတၢင်းႁွင်ႇ ၽတ်ႉႁႂ်ႈလႆၵႂႃႇတၢင်းၸၢၼ်း၊ လူမ်းတၢင်းၸၢၼ်း ၽတ်ႉႁႂ်ႈလႆၵႂႃႇတၢင်းႁွင်ႇ ယူႇၸိူင်ႉၼၼ်။ ၼႂ်းၼမ်ႉၼၼ်ႉ မီးတဝ်ႇတူဝ်ၼိုင်ႈ တႃမွတ်ႇ၊ ပူၼ်ႉၵႂႃႇ 100 ပီ မၼ်းတေၽုတ်းၶိုၼ်ႈမႃးပွၵ်ႈၼိုင်ႈ။ ၽိၵ်ႉၶုတင်းလၢႆ၊ သူတင်းလၢႆ ပွင်ႇၸႂ်လွင်ႈၼႆႉ ပဵၼ်ၸိူင်ႉႁိုဝ်၊ ၸွင်ႇတေပဵၼ်ၵႂႃႇလႆႈႁိုဝ် ဢၼ်တဝ်ႇတႃမွတ်ႇ 100 ပီ ၸင်ႇတေၽုတ်းၶိုၼ်ႈမႃးပွၵ်ႈၼိုင်ႈ တေယိုၼ်ႈၶေႃးၶဝ်ႈၵႂႃႇၼႂ်းႁူး ဢၼ်မီးႁူးယူႇႁူးလဵဝ် ၼႂ်းမႆႉဢႅၵ်ႇၼၼ်ႉ။ ၶေႃႈၼႆႉ ယၢပ်ႇၼႃႇ တႃႇတေပဵၼ်လႆႈ ၽြႃးပဵၼ်ၸဝ်ႈၶႃႈ။ ဢၼ်တဝ်ႇတႃမွတ်ႇ 100 ပီ ၸင်ႇၽုတ်းၶိုၼ်ႈမႃးပွၵ်ႈၼိုင်ႈ တေယိုၼ်ႈၶေႃးၶဝ်ႈၵႂႃႇၼႂ်းႁူး ဢၼ်မီးႁူးယူႇႁူးလဵဝ် ၼႂ်းမႆႉဢႅၵ်ႇၼၼ်ႉ ၸိူင်ႉၼၼ်။ ၽိၵ်ႉၶုတင်းလၢႆ၊ ယၢပ်ႇၼႃႇ တႃႇတေပဵၼ်ၵႂႃႇလႆႈၸိူင်ႉၼၼ်မိူၼ်ၵၼ် ဢၼ်ၽႂ်ၽႂ်တေလႆႈပဵၼ်ၵူၼ်း မၼုသ်သႃႇ။ ယၢပ်ႇၼႃႇ တႃႇတေပဵၼ်ၵႂႃႇလႆႈမိူၼ်ၵၼ် ဢၼ်တထႃႇၶတ ၽူႈဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထ တေၵိူတ်ႇၶိုၼ်ႈၼႂ်းလုၵ်ႈလေႃးၵႃႉ။ ယၢပ်ႇၼႃႇ တႃႇတေပဵၼ်ၵႂႃႇလႆႈမိူၼ်ၵၼ် ထမ်ႇမဝိၼယ ဢၼ်တထႃႇၶတ ၽြႃးပဵၼ်ၸဝ်ႈ ပိုၼ်ၽႄႈယဝ်ႉ တေႁိူဝ်ႈႁိူင်းပိူင်းသႂ်ၵႂႃႇ ၸွတ်ႇတူဝ်ႈလုၵ်ႈလေႃးၵႃႉ။ ၽိၵ်ႉၶုတင်းလၢႆ၊ ၵူၺ်းၵႃႈ ယၢမ်းၼႆႉ ၽဝၵူၼ်းၵေႃႈလႆႈယဝ်ႉ၊ တထႃႇၶတ ၽူႈဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၵေႃႈ ၵိူတ်ႇၶိုၼ်ႈၼႂ်းလေႃးၵႃႉယဝ်ႉ လႄႈ ထမ်ႇမဝိၼယ ဢၼ်တထႃႇၶတ ၽြႃးပဵၼ်ၸဝ်ႈ ပိုၼ်ၽႄႈယဝ်ႉၵေႃႈ ႁိူဝ်ႈႁိူင်းပိူင်းသႂ် ၸွတ်ႇတူဝ်ႈလုၵ်ႈလေႃးၵႃႉယဝ်ႉ။ ၽိၵ်ႉၶုတင်းလၢႆ၊ ၵွပ်ႈလွင်ႈၼႆႉ ၼႂ်းၼင်ႇၼႆၼႆႉ ၸိူဝ်းသူပိုင်ႈႁဵတ်းသၢင်ႈယေႃးၶၵမ်ႇ ပိူဝ်ႈႁူႉဝႃႈ ၼႆႉတုၵ်ႉၶ၊ ၼႆႉလွင်ႈႁႂ်ႈၵိူတ်ႇတုၵ်ႉၶ၊ ၼႆႉလွင်ႈမွတ်ႇၶွင်တၢင်းတုၵ်ႉၶ၊ ၼႆႉႁူၼ်တၢင်းႁႂ်ႈထိုင်လွင်ႈမွတ်ႇသဵင်ႈတၢင်းတုၵ်ႉၶ ၼင်ႇၼႆ။